မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 12 လိူၼ်ထူၼ်ႈ 6 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉ လၢႆလၢႆၵေႃႉ လႆႈငိၼ်းယဝ်ႉၵေႃႈ တေတူၵ်းၸႂ်ၶႃႈၼႃႇ။ ၽူႈၸၢႆးၵေႃႉၼိုင်ႈၶႃႈ မၼ်းၸၢႆးၼႆႉ ပဵၼ်ၵူၼ်းႁဵတ်းၵၢၼ်ၾၢႆႇၶိူင်ႈၸၢၵ်ႈ ၸိူင်ႉၼႆၶႃႈ။ ယဝ်ႉၵေႃႈ မၼ်းႁဵတ်းတီႈတူဝ်မၼ်းၼႆႉ သဵင်ႈသၢႆၸႂ်ၵႂႃႇတီႈၽိူၼ်ႁဵတ်းၵၢၼ်မၼ်းၼႃႇ။ ပေႃးယဝ်ႉၵေႃႈ မၼ်းပဵၼ်ပိုၼ်ႉတီႈ တီႈၵူၼ်းႁဵတ်းၵၢၼ်ၼၼ်ႉၼႃႇၼေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2024 ၶႃႈ ၸဝ်ႈၼႃႈတီႈႁူင်းပလိၵ်ႈ မိူင်းၶျႃႇၶျိူင်းသဝ်းၶႃႈၼေႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းၵေႃႉၼိုင်ႈၶႃႈ လူႉသဵင်ႈသၢႆၸႂ်ဝႆႉယူႇတီႈႁွင်ႈႁဵတ်းၵၢၼ် ပဵၼ်သုၼ်ထႅၵ်ႉၼူဝ်ႇလူဝ်ႇၵျီႇ တီႈႁူင်းၵၢၼ်ႁူင်းငၢၼ်းတီႈၼိုင်ႈ တီႈဢိူင်ႇဝၢင်းတၶဵၼ်း ၸႄႈဝဵင်းမိူင်း ၸႄႈတွၼ်ႈၶျႃႇၶျိူင်းသဝ်းၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်းၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ တီႈဢၼ်ပဵၼ်ၼၼ်ႉ ပဵၼ်ႁိမ်းႁွမ်းၸၼ်ႉသွင်ၶႃႈ ယူႇတၢင်းၾၢႆႇလင်ႁူင်းၵၢၼ်ႁူင်းငၢၼ်း ႁဵတ်းၸိူင်ႉၼႆၼႃႇၼေႃႈ။ လႄႈၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ် ၼၢႆးသုၼ်ထွၼ်း ဢႃႇယုလႆႈ 43 ပီၶႃႈ။ ဢေႃႈ ၶၢပ်ႈတူဝ်မၼ်းၼႆႉတႄႉၵေႃႈ ၼင်ႈယူႇၼိူဝ်ၽိူၼ်တီႈႁဵတ်းၵၢၼ်မၼ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ တေလႆႈဝႃႈၸိူင်ႉႁိုဝ် ႁူပ်ႉထူပ်းႁၼ်ပႃးၵွင်ႈဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ၵဵပ်းၶႅပ်းႁၢင်ႈဝႃႈ ၵဵပ်းၵူႈသမ်ႇသဵၼ်ႈပိူင် ႁႂ်ႈပဵၼ်သၢၵ်ႈသေႇလၵ်းထၢၼ်မၼ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ သမ်ႉၶိုၼ်းတူၺ်းထႅင်ႈတီႈၵွင်ႈထၢႆႇ CCTV ၶႃႈ။ ၵေႃႈလႆႈႁၼ်ဝႃႈ မၼ်းၸၢႆးႁဵတ်းတီႈတူဝ်မၼ်းၵူၺ်း၊ မိူဝ်ႈမၼ်းႁဵတ်းၼၼ်ႉၵေႃႈ တီႈၼႂ်းႁွင်ႈႁဵတ်းၵၢၼ်ၼၼ်ႉ မီးမၼ်းယူႇၵေႃႉလဵဝ်ၼႆၶႃႈဢေႃႈ။ တၢင်းၾၢႆႇယၢတ်ႈပီႈၼွင်ႉၼႆႉၵေႃႈ ဝၢႆးသေလႆႈႁပ်ႉႁူႉၶေႃႈမုၼ်းၶၢဝ်ႇယဝ်ႉၼႆႉၵေႃႈ လႆႈမႃးႁေ တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈၼႆၶႃႈၼေႃႈ။ ယဝ်ႉၵေႃႈလၢတ်ႈဝႃႈ မၼ်းၸၢႆးၼႆႉ ဢမ်ႇမီးပၼ်ႁႃလႄႈ ဢမ်ႇမီးလွင်ႈၽိတ်းမေႃးၵၼ်တင်းၽႂ်ၼၼ်ႉၶႃႈၼႃႇၼေႃႈ။ လွင်ႈတၢင်းၼႂ်းဢူၵ်းၼႂ်းၸႂ်မၼ်းလႄႈ ၸိူဝ်းၼႆႉၵေႃႈ ဢမ်ႇတွၼ်ႉလၢတ်ႈပၼ်ၵူၼ်းတီႈႁိူၼ်းထွမ်ႇၼႆၶႃႈ။ ၵူၺ်းၵႃႈ ဝၢႆးလင်လင်မႃးၼႆႉၼႆႉ မၼ်းၸၢႆးၼႆႉၵေႃႈ တေၸိူၵ်ႈယူႇႁင်းၵူၺ်းၵေႃႉလဵဝ် ယဵၼ်ယဵၼ်ၸိူင်ႉၼႆၶႃႈၼႆႉ။ မိူဝ်ႈပူၼ်ႉမႃး 2 ထိုင် 3 ဝၼ်းၼၼ်ႉၵေႃႈ မၼ်းၸၢႆးလၢတ်ႈတီႈယၢတ်ႈပီႈၼွင်ႉၼၼ်ႉၼႃႇၼေႃႈ ဝႃႈၸွႆႈလုမ်းလႃးတူၺ်းထိုင်လုၵ်ႈၽွင်ႈၼႃႇ ႁဵတ်းၼႆဢႃႇ။ ၵမ်းၼႆႉ ယၢတ်ႈပီႈၼွင်ႉၵေႃႈ ပႅၵ်ႇၸႂ်ဝႃႈ ဢေႈ ႁဵတ်းသင်မၼ်းလၢတ်ႈဢီႈသင်ၸိူင်ႉၼၼ်ၼၼ်ႉ မၼ်းလၢတ်ႈယဝ်ႉၵေႃႈ မၼ်းၵေႃႈဢွၵ်ႇၵႂႃႇႁဵတ်းၵၢၼ် ႁဵတ်းၼႆၶႃႈဢေႃႈ။ တၢင်းၾၢႆႇၼၢင်းသၢဝ်ၼိတယႃႇ ဢႃႇယုလႆႈ 50 ပီၶႃႈၼေႃႈ ပဵၼ်ၵူၼ်းႁဵတ်းၵၢၼ်လွင်ႈမူတ်းသႂ် မႄႈဝၢၼ်ႈတီႈႁူင်းၵၢၼ်ႁူင်းငၢၼ်းတီႈၼၼ်ႈၵေႃႈ လၢတ်ႈၼႄဝႃႈ ဝူင်ႈၼႆႉၼႆႉ မၼ်းပဵၼ်တွၼ်ႈမၼ်းၸၢႆးႁဵတ်းၵၢၼ်ၵၢင်ၶိုၼ်း မၼ်းတေမီးမိူၼ်ၸိူင်ႉဝႃႈ ၶဝ်ႈၵၢင်ၶိုၼ်းႁႃႉ ၵၢင်ဝၼ်းႁႃႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းတေလႆႈမီးၵူၼ်းႁဵတ်းၵၢၼ် ယွၼ်ႉပိူဝ်ႈဝႃႈ မၼ်းပဵၼ်ၵူၼ်းၵုမ်းၶိူင်ႈၸၢၵ်ႈ ႁဵတ်းၸိူင်ႉၼႆ။ မၼ်းၸၢႆးၼႆႉ တေၶဝ်ႈၵၢၼ် 10 မူင်းၵၢင်ၶိုၼ်း တေႃႇပေႃးထိုင် 7 မူင်းၵၢင်ၼႂ် ႁဵတ်းၼႆၼႆႉ။ ၼႃႈတီႈပုၼ်ႈၽွၼ်းမၼ်းတႄႉၵေႃႈ တေလုမ်းလႃးတူၺ်းထိုင် ၶွမ်ႇပိဝ်ႇတိူဝ်ႇ ယဝ်ႉၵေႃႈ ၵုမ်းထိင်းၶိူင်ႈၸၢၵ်ႈ တီႈၼႂ်းႁူင်းၵၢၼ်ႁူင်းငၢၼ်း ႁဵတ်းၼႆ။ မိူဝ်ႈဝၼ်းထီႉ 9 တီႈပူၼ်ႉမႃးၼၼ်ႉၼႆႉ မၼ်းၼၢင်းၼႆႉၵေႃႈ ၶိုၼ်ႈမႃးႁဵတ်းလွင်ႈမူတ်းသႂ် ၵေႃႈမီးႁၢင်ႈလၢၵ်ႇလၢႆးၶႃႈၼႃႇ။ ၽိူဝ်ႇထိုင်မႃး ဢၼ်ၵၢင်ၼႂ်ၸဝ်ႉဝၼ်းထီႉ 10 ၼၼ်ႉၼႆႉၵေႃႈ မၼ်းၵေႃႈတေၶိုၼ်ႈမႃးႁဵတ်းလွင်ႈမူတ်းသႂ်ၼၼ်ႉၼႃႇဝႃႈၼေႃႈ ၸွမ်းၼင်ႇၼႃႈတီႈပုၼ်ႈၽွၼ်းမၼ်းမီးၼၼ်ႉ ႁဵတ်းၼႆဢႃႇ။ ၽိူဝ်ႇဝႃႈၶဝ်ႈမႃးထိုင်ယဝ်ႉၼႆႉၵေႃႈ ႁူဝ် ႁၼ်မၼ်းၸၢႆးၼႆႉ သဵင်ႈသၢႆၸႂ်ဝႆႉယူႇတီႈႁွင်ႈႁဵတ်းၵၢၼ်ၼၼ်ႉၵေႃႈ ၾႆးၼႆႉလပ်းသိင်ႇမူတ်း ႁဵတ်းၼႆဝႃႈၼႆၼႃႇ။ တႄႉတႄႉယဝ်ႉ ၾႆးၼႆႉၶဝ်ဢမ်ႇပိၵ်ႉၼၼ်ႉၼႃႇ မၼ်းယွၼ်ႉပိူဝ်ႈဝႃႈ မၼ်းပဵၼ်ႁွင်ႈႁဵတ်းၵၢၼ် မီးၵူၼ်းႁဵတ်းၵၢၼ်ၼႆႉ မႃးပၼ်ႇပူတ်းၵၼ်ႁေၵေႃႈ ႁဵတ်းၵၢၼ်ယူႇတႃႇသေႇၵူႈၶၢဝ်းယၢမ်း ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၼၢင်းလၢတ်ႈၼႄထႅင်ႈဝႃႈ ၽိူဝ်ႇဝႃႈ မၼ်းၼၢင်းမႃးႁၼ်ယဝ်ႉၵေႃႈ မၼ်းၵေႃႈတူၵ်းၸႂ်တႄႉတႄႉဝႃႈဝႃႈၼၼ်ႉၶႃႈၼေႃႈ။ တူၵ်းၸႂ်တႄႉတူၵ်းၸႂ်ဝႃႈႁေၼႆ မၼ်းၼၢင်းၵေႃႈ ႁိပ်ႈၼႅတ်ႈလၢတ်ႈၼႄ ၽူႈမီးပုၼ်ႈၽွၼ်းၶဝ်သင်ၶဝ် ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ လႆႈမႃးၵူတ်ႇထတ်းသေ ဢဝ်ၶၢပ်ႈတူဝ်မၼ်းၼႆႉၶႃႈ ၵႂႃႇတီႈႁူင်းယႃဝႃႈၼႆၶႃႈ ပိူဝ်ႈတႃႇတေၵူတ်ႇထတ်းႁူဝ်ယွႆႈယႅမ်ႈမၼ်းႁေၵေႃႈ ၶပ်းၶိုင်ၵႂႃႇၸွမ်းၼင်ႇ ဢၼ်ပၵ်းပိူင်မၢႆမီႈမီးၼၼ်ႉၼႆၶႃႈ။ ပေႃးယဝ်ႉၵေႃႈ တေဢဝ်ၶၢပ်ႈတူဝ်ၼႆႉ ဢၢပ်ႈပၼ်ယၢတ်ႈပီႈၼွင်ႉ ဢဝ်ၵႂႃႇႁႅၼ်းလူတၢၼ်းပၼ် ၸွမ်းၼင်ႇၾိင်ႈထုင်းသႃႇသၼႃႇမီးဝႃႈၼင်ႇၼႆၶႃႈ။ ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးၶႃႈၼႃႇ ၵေႃႈမီးၵူၼ်းမႃးပၼ်တၢင်းႁၼ်ထိုင်တင်းၼမ်တင်းလၢႆၶႃႈဢေႃႈ။ မၢင်ၵေႃႉၵေႃႈဝႃႈ ႁဵတ်းသင်လႄႈဝူၼ်ႉပွတ်း ႁဵတ်းသင်လႄႈႁဵတ်းၸိူင်ႉၼၼ်လႃႇၼၼ်ႉ၊ မၢင်ၸိူဝ်းၵေႃႈဝႃႈ ႁဵတ်းၸိူင်ႉၼၼ်ၼႆ ၵူၼ်းတီႈဢၼ်ပိူၼ်ႈတေမႃးႁဵတ်းၵၢၼ်ၼၼ်ႉ ႁမ်ႉတေႁိုဝ်ၼၼ်ႉ ၽႂ်လႆႈတေႁတ်းယူႇယဝ်ႉ ႁဵတ်းၼႆ။ မၢင်ၸိူဝ်းၵေႃႈဝူၼ်ႉထိုင်ၶၼ်ႈတီႈဝႃႈ ဢူဝ်း ယၢပ်ႇၽိုတ်ႇႁူင်းၵၢၼ်ႁူင်းငၢၼ်းဢဝ်ၼၼ်ႉ ႁဵတ်းၼႆ။ ယွၼ်ႉပိူဝ်ႈဝႃႈ တီႈႁွင်ႈၼၼ်ႉ မၼ်းပဵၼ်ႁွင်ႈႁဵတ်းၵၢၼ်ၼႃႇ ၽူႈႁၢပ်ႇၵၢၼ်ၶဝ်ၵေႃႈ ပၼ်ႇပူတ်းၵၼ်မႃးႁဵတ်းၵၢၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈမီးၵူၼ်းတၢႆၼႂ်းမၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆၵေႃႈ တေမီးၵူၼ်းၵူဝ်ႁေ ၸွင်ႇႁမ်ႉတေမီးၵူၼ်းႁတ်းမႃးယဝ်ႉလႃႇၼၼ်ႉ ႁဵတ်းၼႆ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်းၶႃႈ။ သင်ယွၼ်းထၢမ်သဵင်ၵၢင်ၸႂ်ၶႃႈၼႃႇ ပေႃးဝႃႈပဵၼ်ပီႈၼွင်ႉႁဝ်းၶႃႈၼႆၶႃႈလူး သင်ၸိူဝ်ႉၼင်ႇဝႃႈ တီႈႁွင်ႈႁဵတ်းၵၢၼ်ၼၼ်ႉ မၼ်းမီးၵူၼ်းတီႈယၢမ်ႈႁဵတ်းႁၢႆႉတူဝ်ၵဝ်ႇ သဵင်ႈသၢႆၸႂ်ဝႆႉၼႆ ၸွင်ႇတေႁတ်းၵႂႃႇႁဵတ်းၵၢၼ်ယဝ်ႉႁႃႉ ယွၼ်းထၢမ်တူၺ်းသဵင်ၵၢင်ၸႂ်ၽွင်ႈ။ မၢင်ၵေႃႉ ဢၼ်တီႈၼႂ်းၶွမ်းမႅၼ်ႉ သိုဝ်ႇၶၢဝ်ႇထႆးၶဝ်ၼၼ်ႉၶႃႈၼႃႇ မၢင်ၵမ်ႈၼမ်တႄႉ ၶဝ်ဝႃႈၶဝ်ဢမ်ႇႁတ်းဢဝ် ႁဵတ်းၼႆဝႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼၼ်ႉၼႃႇဝႃႈၼေႃႈ တေလႆႈဝႃႈ ၸိူင်ႉပၼ်ႁႃၵူႈလွင်ႈလွင်ႈၼႆႉ မၼ်းၵေႃႈမီးတၢင်းဢွၵ်ႇၶႃႈၼေႃႈ မၼ်းလီဝူၼ်ႉပွတ်းၼႃႇ ၵူၼ်းႁဝ်းၶႃႈၼႆႉ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၼွၵ်ႈမိူင်းၶႃႈ။ ၵူဝ်းရီးယႃးႁွင်ႇၶႃႈၼေႃႈ ပၼ်ၾၢင်ႉတေတုမ်ႉတွပ်ႇလွင်ႈၵူဝ်းရီးယႃးၸၢၼ်းပိုတ်ႇၶိူင်ႈသဵင်ၼႆၶႃႈဢေႃႈ။ သင်ၸိူဝ်ႉဝႃႈ ၵူဝ်းရီးယႃးၸၢၼ်း ဢမ်ႇၵိုတ်းလိုဝ်ႈလွင်ႈပိုတ်ႇၶိူင်ႈသဵင်သေႃႇသူၼ်းၼႆၸိုင် ၾၢႆႇတၢင်းၵူဝ်းရီးယႃးႁွင်ႇၼၼ်ႉ တေသိုပ်ႇတုမ်ႉတွပ်ႇၶိုၼ်း ဝႃႈၸိူင်ႉၼႆ။ ၸွမ်းၼင်ႇသိုဝ်ႇၶၢဝ်ႇ VOA ဢွၵ်ႇဝႆႉ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 6 ပီ 2024 ၵဵဝ်ႇၵပ်းလွင်ႈ ၶိမ်းယူဝ်းၵျွင်းၶႃႈၼေႃႈ ၵေႃႈပဵၼ်ၼွင်ႉယိင်းၽူႈၼမ်းသုင်သုတ်း ၵူဝ်းရီးယႃးႁွင်ႇ ၶိမ်းၵျွင်းဢိုၼ်းၶႃႈ ဢွၵ်ႇမႃးပၼ်ၾၢင်ႉလၢတ်ႈဝႃႈ ပေႃးဝႃႈၵူဝ်းရီးယႃးၸၢၼ်းၶႃႈၼေႃႈ ယင်းတိုၵ်ႉသိုပ်ႇပိုတ်ႇၶိူင်ႈသဵင်သေႃႇသူၼ်းလႄႈ ၸႅၵ်ႇဝႆႉပဵဝ်သူၼ်းၵဝ်းၸွမ်းလႅၼ်လိၼ်ထႅင်ႈယူႇ ပေႃးဝႃႈၼႆၸိုင် ၵူဝ်းရီးယႃးၸၢၼ်းၼႆႉၵေႃႈ တေလႆႈႁၼ်ၵၢၼ်တုမ်ႉတွပ်ႇၵူဝ်းရီးယႃးႁွင်ႇထႅင်ႈ ဝႃႈၼႆၶႃႈဢေႃႈ။ တပ်ႉသိုၵ်းၵူဝ်းရီးယႃးၸၢၼ်းၶႃႈ လႆႈတႄႇပိုတ်ႇၶိူင်ႈသဵင်သေႃႇသူၼ်းထႅင်ႈပွၵ်ႈၼိုင်ႈ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2024 ၼၼ်ႉမႃး တႃႇပဵၼ်ၵၢၼ်တုမ်ႉတွပ်ႇလွင်ႈၵူဝ်းရီးယႃးႁွင်ႇ ပွႆႇမၢၵ်ႇပွင်းလူမ်း တေႃႉယုၵ်းယၢၵ်ႈၶဝ်ႈတီႈၼႂ်းမိူင်းၵူဝ်းရီးယႃးၸၢၼ်းၼၼ်ႉၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉသေ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2024 ၼၼ်ႉၵေႃႈ ၾၢႆႇတၢင်းၵူဝ်းရီးယႃးၸၢၼ်း ထူပ်းႁၼ်မၢၵ်ႇပွင်းလူမ်းလူင် 310 လုၵ်ႈ ဢၼ်ၵူဝ်းရီးယႃးႁွင်ႇပွႆႇၶၢမ်ႈလႅၼ်လိၼ်မႃးသေ ၼႂ်းၼၼ်ႉမီးတႃႇ 70 လုၵ်ႈ တူၵ်းၸွမ်းလႅၼ်လိၼ်ၼႆၶႃႈဢေႃႈ။ ၵူဝ်းရီးယႃးႁွင်ႇ လႆႈတႄႇပွႆႇမၢၵ်ႇပွင်းလူမ်းလူင် တေႃႉယုၵ်းယၢၵ်ႈၶွင်မဵဝ်းဝူၺ်ႇႁၢင်ႈ ၶဝ်ႈၵႂႃႇတီႈၼႂ်းမိူင်းၵူဝ်းရီးယႃးၸၢၼ်း မိူဝ်ႈၼႂ်းလိူၼ်ထူၼ်ႈ 5 ပီ 2024 လူၺ်ႈလၢတ်ႈဝႃႈ တႃႇပဵၼ်ၵၢၼ်တုမ်ႉတွပ်ႇလွင်ႈၵူၼ်းတူင်ႉၼိုင်ၵၢၼ်မိူင်းၵူဝ်းရီးယႃးၸၢၼ်း ၸႅၵ်ႇဝႆႉပဵဝ်သၢၼ်ၶတ်းလူင်ပွင်ၸိုင်ႈၵူဝ်းရီးယႃးႁွင်ႇ ၶဝ်ႈၵႂႃႇတီႈၼႂ်းမိူင်းၵူဝ်းရီးယႃးၸၢၼ်းၼၼ်ႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ၶႃႈ။ ၵူဝ်းရီးယႃးႁွင်ႇ ၵူဝ်းရီးယႃးၸၢၼ်းၶဝ်ၵေႃႈၼေႃႈ ပဵၼ်ၵူဝ်းရီးယႃးၼင်ႇၵၼ်ၼႆၶႃႈၼႆႉ။ ဢေႃႈၶႃႈ လုၵ်ႉတီႈၼႆႈႁေ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ၽႂ်လႆႈတီႈ ၽႂ်လႆႈၾေႃးလူဝ်းတိတ်းတၢမ်းဝႆႉၵေႃႈ ၶႅၼ်းတေႃႈၾေႃးလူဝ်းတိတ်းတၢမ်းဝႆႉသေၵမ်း။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ယိၼ်းလီႁပ်ႉတွၼ်ႈၶႃႈၼႃႈ။ ၽိူမ်ႉထႅမ်မႃးလႆႈယူႇၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။